ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃးဝၼ်းထူၼ်ႈသၢမ် ပီသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႄႈ 2569 ဝႃႇ လၵ်ႉၼီႈပီတႆး 2120 ၼီႈ ပီၵေႃးၸႃႇသၵရဵတ်ႈ 1387 ၶု။ လိူၼ် 5 တႆးလွင်ႈမႃးဝႃႈလႆႈယူႇ 2 ၶမ်ႈ ၶၢဝ်းမႆႈ ပီၶရိတ်ႉ ဝၼ်းထီႉ 3 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇမူၺ်ႇတေႃႇၵတ်ႉၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႂ်းပၢင်တြႃး 11 ဝၼ်း ၼႆႉၵေႃႈပဵၼ်ၶၢဝ်းယၢမ်းပၢႆးၶိုၼ်ႈ ၼႃႇလီႇ 8 မူင်း တေႃႇထိုင် 10 မူင်းၼႆႉ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇလီႇၼႆႉၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပိၵ်ႉပတူ ဢပႄႇသီႇၽုမ်ႇမိ ပိုတ်ႇၽတူၼိပ်ႉပၢၼ်ႇ။ ဢွၼ်တၢင်းသုတ်းၼႆႉၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တပ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ ၶႂၢမ်းၶဝ်ႈၸႂ်လီလီ ဢဝ်ဢီးလီ ၸၢင်ႈတိုဝ်းၵမ်ၼမ်ၼမ်ၼႆႉ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈတူၺ်းလွၵ်းလွၵ်းလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇ တၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ပေႃးမၼ်းၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ ဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ ပွင်းယဝ်ႉဢမ်ႇဝႅပ်ႈၵေႃႈတၢႆ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးဢဝ်ၵႂၢမ်းႁၢင်ႈၸႃႉဝႃႈတႄႉၼႆၵေႃႈ ၵိူတ်ႇတၢႆ။ ပေႃးဢဝ်ၵႂၢမ်းႁၢင်ႈလီဝႃႈတႄႉ သမ်ႉပဵၼ်လူႉ။ တီႈတႄႉမၼ်းလုၵ်ႉတီႈလဵဝ်ၵၼ်မႃး။ ပေႃးဢဝ်တၢင်းၵိူတ်ႇတၢႆဝႃႈၼႆႉ မၼ်းလီထွမ်ႇၵၼ်ၼၼ်ႉ။ ပေႃးဝႃႈပဵၼ်လူႉၼႆႉ မၼ်းလီထွမ်ႇ။ တီႈတႄႉမၼ်းလုၵ်ႉတီႈလဵဝ်ၵၼ်မႃး ၵိူတ်ႇ ပဵၼ် လူႉ တၢႆ။ ဢၼ်ႁဝ်းမေႃဝူၼ်ႉထတ်းသၢင်တီႈၼႂ်းတူဝ်ၼႆႉ လႆႈဝႃႈမၼ်းပဵၼ်ႁိုဝ်လႃႇ၊ မၼ်းပႃးၸွမ်းမူႇႁႃႉ ၼႂ်းမႁႃႇသတိပထၢၼ်ႇၼႆႉ မၼ်းပႃးၸွမ်းတင်းသီႇဢၼ်။ လၢႆးဢၼ်ႁဝ်းၵျၢင်ႉတိုဝ်းၵမ်ၼႆႉ မၼ်းဢမ်ႇၸႂ်ႈပဵၼ်ၵႃႇယဢၼ်ၼိုင်ႈ ၸိတ်ႉတဢၼ်ၼိုင်ႈ ဢမ်ႇၸႂ်ႈ ဝေႇတၼႃႇဢၼ်ၼိုင်ႈ ဢမ်ႇၸႂ်ႈ ထမ်ႇမဢၼ်ၼိုင်ႈ ဢမ်ႇၸႂ်ႈၼႆႉ မၼ်းႁူမ်ႈၵၼ်တင်းသီႇဢၼ်။ ဢၼ်ႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇႁူဝ်ထိုင်တိၼ် ႁွင်ႉဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်။ ဢၼ်ႁဝ်းဝူၼ်ႉထတ်းသၢင်တူၺ်းတီႈတူဝ်ၼႆႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ မိူၼ်ႁဝ်းဝူၼ်ႉထတ်းသၢင်တူၺ်းၼႂ်းတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢဝ်တႃၼိူဝ်ႉတူၺ်းလႄႈသင် ဢဝ်တႃၼႂ်းတူၺ်းလႄႈသင်။ ပေႃးဢဝ်တႃၼိူဝ်ႉတူၺ်းၼႆႉၵေႃႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ပွင်ႇဝႃႈတူၺ်းတုၵ်ႉၶသၸ်ႉၸႃႇ ႁွင်ႉဝႃႈ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ပဵၼ်တုၵ်ႉၶ၊ ထဝ်ႈမႃးၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်ၵေႃႈ ပဵၼ်တုၵ်ႉၶ၊ တၢႆၵေႃႈ ပဵၼ်တုၵ်ႉၶ။ လႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်း တီႈဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈၼၼ်ႉၼႆႉၵေႃႈ ပဵၼ်တုၵ်ႉၶ။ ဢၼ်ၼၼ်ႉ တုၵ်ႉၶတၢင်းၼွၵ်ႈ။ ၵေႃႈၼႆ ပေႃးတုၵ်ႉၶတၢင်းၼႂ်းလူး တီႈဢၼ်ႁဝ်းၼင်ႈလပ်းတႃႁႃ ၽွင်းယၢမ်းမိူဝ်ႈလဵဝ်ၼႆႉ တီႈဢၼ်မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ပေႃးဢဝ်တီႈယမ်ယမ် ဢဝ်တီႈငၢႆႈငၢႆႈမၼ်းၵေႃႈ ဢၼ်ႁဝ်းမႃးၼင်ႈယဝ်ႉ ၸဵပ်း ၵမ်ႉၸဵပ်း ၵမ်ႉၵူၼ်ႉ ၵမ်ႉၶိုၼ်ႈ ၵမ်ႉမိူၺ်ႈ ၵမ်ႉၵႅၼ်ႇၼၼ်ႉၼႃႇ ဢၼ်မၼ်းႁၼ်ယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်းပိုင်ႈဢိင်လိူဝ်သေတူဝ်ၼႆႉၼႆႉ မၼ်းၸင်ႇတေႁၼ်ဝႃႈ ပေႃးဢမ်ႇမီးတူဝ် မီးၵၢႆ မီးၵႃႇယတူဝ်ၼႆႉၵေႃႈ ဢမ်ႇႁၼ်လႆႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ၼႂ်းၵႃႇယႃႇၼုပသ်သၼႃႇ သတိပထၢၼ်ႇ ၼႂ်းပရမတ်ႉထသဵတ်ႈၸႃႇ မၼ်းၸႅၵ်ႇၽႄဝႆႉသွင်ဢၼ်ၼႃႇ။ ၼႂ်းမႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇၼႆႉဢၼ်ၼိုင်ႈ၊ မႁႃႇသတိပထၢၼ်ႇ ၼႂ်းဢၽိထမ်ႇမႃႇၼႆႉဢၼ်ၼိုင်ႈ။ ပေႃးဝႃႈၼႂ်းမႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇၼႆႉ မၼ်းပဵၼ်သမထ ၶဝ်ႈပဵၼ်ဝိပသ်သၼႃႇ။ မၼ်းပူ ပိူၼ်ႈႁွင်ႉဝႃႈ ၸေႇတေႃးဝိမုတ်ႉ ဢဝ်သမထလႄႈ ၵွႆႈၶဝ်ႈပဵၼ်ဝိပသ်သၼႃႇ။ မၼ်းတေလႆႈဢဝ်သိၼ် ပေႃးဝႃႈ သီႇလ သမႃႇထိ ပိင်ႇၺႃႇ ပေႃးဢဝ်ၼႂ်းသုတ်ႉတၼ်ႇ ၼႂ်းမႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇ ပေႃးဢဝ်မႁႃႇသတိပထၢၼ်ႇ ၼႂ်းပရမတ်ႉထသဵတ်ႈၸႃႇ ႁွင်ႉဢၽိထမ်ႇမႃႇၼႆႉ တေလႆႈဢဝ်ပိင်ႇၺႃႇ သီႇလ သမႃႇထိ။ ၵေႃႈၼႆ ပေႃးႁဝ်းမႃးထတ်းတူၺ်း တီႈဢၼ်ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းထမ်ႇမၸၵ်ႉၼၼ်ႉ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ မၼ်းၸဝ်ႈဢဝ်ပိင်ႇၺႃႇဢွၼ်ႁူဝ်၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်ပိင်ႇၺႃႇၵမ်းလဵဝ်။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်သိၼ်၊ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ပဵၼ်သမႃႇထိ။ ပေႃးဢဝ်လၢႆးသွၼ်ၽြႃးပဵၼ်ၸဝ်ႈဝႃႈတႄႉၵေႃႈ ဢဝ်ပိင်ႇၺႃႇဢွၼ်ႁူဝ်။ ၵွပ်ႈပိူဝ်ႈသင်ၼႆ မၢင်ၵေႃႉၼႆႉ မၼ်းတေၵိုင်ႉၵၢင်ႉ ဢဝ်ၵမ်းလဵဝ်ၵေႃႈဢမ်ႇလႆႈၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈၸႅၵ်ႇၽႄဝႆႉ ၼႂ်းသုတ်ႉတၼ်ႇ ဝိၼႆး ဢၽိထမ်ႇမႃႇ ပုၼ်ႈတႃႇၵူၼ်းႁေႃၵူၼ်းႁိူၼ်း ပုၼ်ႈတႃႇၵူၼ်းမီးၵၢၼ်ၼမ် ၵိုင်ႉၵၢင်ႉၽွမ်ႉတႃႇတေ ၶႂ်ႈလႆႈ ၵိုင်ႉၵၢင်ႉၽွမ်ႉတႃႇတေၶဝ်ႈၼႂ်းသႃႇသၼႃႇ ၵိုင်ႉၵၢင်ႉၽွမ်ႉၶႂ်ႈလႆႈမၵ်ႉတြႃး ၽူဝ်တြႃးၵမ်းလဵဝ်ၼႆႉ ၵေႃႈၵွႆးၵွႆး ဢဝ်သိၼ် ၵမ်သိၼ် ၵွပ်ႈပိူဝ်ႈႁဝ်းယူႇၼႂ်းပဵၼ်ႁေႃပဵၼ်ႁိူၼ်းၼၼ်ႉၼႆႉ ႁဝ်းတေလႆႈဢဝ်သိၼ် ဢဝ်ဝိၼႆး ဢဝ်ပၵ်းပိူင်ၼၼ်ႉၼႃႇ ဢွၼ်ႁူဝ် ၸွင်ႇတေႁဵတ်းသမႃႇထိ ၸွင်ႇတေႁဵတ်းဝိပသ်သၼႃႇ။ ပေႃးဢဝ်လွင်ႈၵၢၼ်ဢၼ်ႁဵတ်းတႄႉတႄႉၼၼ်ႉၼႃႇ ၶဝ်ႈမႃးၼႂ်းသႃႇသၼႃႇယဝ်ႉ ဢၼ်ၶႂ်ႈလႆႈမၵ်ႉတြႃး ၽူဝ်တြႃး ၶႂ်ႈမၼ်းလႆႈၽဝၸၢတ်ႈပၢၼ်ၼႆႉၵမ်းလဵဝ်ၼႆႉ တေလႆႈဢဝ်ပိင်ႇၺႃႇ သီႇလ သမႃႇထိ ဢွၼ်ႁူဝ်။ မၼ်းၸႅၵ်ႇၽႄဝႆႉသွင်ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မိူၼ်ၼင်ႇ ပဵၼ်မႁႃႇသတိပထၢၼ်ႇ ၼႂ်းပရမတ်ႉထသဵတ်ႈၸႃႇ ဢဝ်ပိင်ႇၺႃႇဢွၼ်ႁူဝ်။ ၼႆႉ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိဢူဝ်တေႃႇပၢႆတိၼ် ဢၼ်ႁွင်ႉဝႃႈ တုၵ်ႉၶသဵတ်ႈၸႃႇ တီႈမၼ်းပဵၼ်တူဝ်ပရမတ်ႉတႄႉတႄႉ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇ ၼႂ်းယုၵ်ႉတူဝ်ၼႆႉၼႆႉ ၼႂ်းၵႃႇယတူဝ်ၼႆႉၼႆႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေၼႆႉ မၼ်းၸင်ႇတေႁၼ်ၼႃႇ။ ပေႃးဢမ်ႇဢဝ်မၢၵ်ႇတႃၽြႃးပဵၼ်ၸဝ်ႈတူၺ်း ဢမ်ႇႁၼ်လႆႈ။ ပေႃးဢမ်ႇဢဝ်မၢၵ်ႇတႃသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းႁၼ်ယၢပ်ႇဝႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်ၽူႈဢၼ်ႁႃၼႆႉ ပဵၼ်ၽူႈဢၼ်ႁၼ် ပဵၼ်ၽူႈဢၼ်တႅပ်းတတ်း။ မိူၼ်ႁဝ်းၼင်ႈလပ်းတႃမိူဝ်ႈလဵဝ်ၼႆႉၼႆၵေႃႈ ဢၼ်မၼ်းၸဵပ်းလူႉသႅပ်ႇလူႉ ယူႇတီႈၵဝ်ႇတီႈလဵဝ် ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းလႅၵ်ႈလၢႆႈၶၢႆႉယူႇ ၵႂႃႇတိၵ်းတိၵ်း ၼႂ်းၵႃႇယတူဝ်ၼႆႉၼႆႉ ပွင်ႇဝႃႈ တူၺ်းတူဝ် ႁႂ်ႈႁၼ်ၼႂ်းတူဝ်ဢႃႈ။ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ၸွင်ႇမၼ်းၸႂ်ႈတႄႉႁႃႉ၊ ၸွင်ႇမၼ်းပဵၼ်တႄႉႁႃႉ၊ ၸွင်ႇႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉႁႃႉ၊ ၸွင်ႇမၼ်းမၼ်ႈၵိုမ်းတႄႉႁႃႉ၊ ၸွင်ႇမၼ်းပဵၼ်သုၶတႄႉႁႃႉ၊ ၸွင်ႇမၼ်းပဵၼ်ဢတ်ႉတတႄႉႁႃႉ။ ႁဝ်းသမ်ႉတေမႃးသွၵ်ႈႁႃတူၺ်း ဢေႃႈ တီႈတႄႉ မၼ်းဢမ်ႇမၼ်ႈၵိုမ်းလူးၼႆႉ၊ မၼ်းပဵၼ်တုၵ်ႉၶၶၢၼ်ၸႂ်။ ၵူၺ်းၵႃႈ လွင်ႈတၢင်းဢၼ်ဢမ်ႇမၼ်ႈၵိုမ်းလႄႈ လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ ႁဝ်းၵေႃႈဢမ်ႇလူဝ်ႇဝူၼ်ႉၼင်ႇၵဝ်ႇ၊ မၼ်းပဵၼ်ၵၢၼ်မၼ်းယူႇယဝ်ႉ။ ၸဵပ်းၵေႃႈ မၼ်းပဵၼ်ၵၢၼ်ၸဵပ်းယူႇယဝ်ႉ၊ မိူၼ်ႁဝ်းႁေႃႈၵႃးၼၼ်ႉၼႃႇ၊ မိူၼ်ၼင်ႇႁဝ်းၶပ်းလူတ်ႉႁေႃႈၵႃးၼၼ်ႉၼႃႇ။ တူဝ်ႁဝ်းၼႆႉၼႆၵေႃႈ မၼ်းမိူၼ်ႁိုဝ်ၼႆ မိူၼ်ၼင်ႇတူဝ်ၵႃး။ မိူၼ်ႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းၵေႃႈတူၺ်းလီလီယဝ်ႉ။ လူမ်းမီးဢမ်ႇမီးႁႃႉ၊ ၼမ်ႉမၼ်းမီးဢမ်ႇမီးႁႃႉ၊ ဢၼ်လႂ်မၼ်းၵွႆ ၼွတ်ႉမၼ်းလူမ်ဢမ်ႇလူမ်။ မိူၼ်ႁဝ်းမႃးႁၢင်ႈႁႅၼ်း တေမႃးၶဝ်ႈတြႃးၼႆႉ လွင်ႈပၢႆးယူႇလီႁဝ်းလႄႈသင်၊ လွင်ႈၵူႈၸိူဝ်ႉၵူႈလွင်ႈ ဢၼ်ႁဝ်းမီးၵၢၼ်ငၢၼ်းဝႆႉၼၼ်ႉလႄႈသင် ႁဝ်းၽႃႇဝၢင်းပႅတ်ႈသဵင်ႈယဝ်ႉၼႆလႄႈ ႁဝ်းၽွမ်ႉယဝ်ႉဢႃႈ။ ပေႃးပဵၼ်မဵဝ်းၵႃးၼႆၵေႃႈ မၼ်းၽွမ်ႉတႃႇတေဢွၵ်ႇၶၢဝ်းတၢင်း။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵွပ်ႈပိူဝ်ႈႁဝ်းႁၢင်ႈႁႅၼ်းမႃးလီယဝ်ႉ တၢၼ်ႇႁဝ်းတေမႃးၼင်ႈတြႃးၼႆႉ ဢၼ်ႁဝ်းမီးၵၢၼ်မီးငၢၼ်း ဢဝ်မီးလွင်ႈတၢင်း ၵၢၼ်ၵူႈသမ်ႇသႅၼ်းပိူင်ၼၼ်ႉၼႆႉ ႁဝ်းၵေႃႈၸႅၵ်ႇလႆႈၽႄလႆႈ ႁဝ်းဝၢင်းတၢင်ႇႁိုဝ်တၢင်ႇၵေႃႉႁဵတ်းၵႂႃႇ။ ပွင်ႇဝႃႈႁဝ်းၽွမ်ႉယဝ်ႉဢႃႈ။ ဢၼ်ၼႆႉပွင်ႇဝႃႈ ၵႃႇယတူဝ်ၼႆႉႁဝ်းၽွမ်ႉယဝ်ႉ။ မၼ်းမိူၼ်ၼင်ႇ ၸိူဝ်းၼႆႉ မၼ်းမိူၼ်ၼင်ႇတူဝ်ၵႃးဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၢတ်ႈၼႆႉ သမ်ႉမိူၼ်ႁိုဝ်ၼႆ မိူၼ်ၼမ်ႉမၼ်းမၼ်း။ ႁဝ်းတေဢွၵ်ႇၶၢဝ်းတၢင်းတႄႉၼႆ မၼ်းဢမ်ႇမီးၼမ်ႉမၼ်းၵေႃႈဢမ်ႇလႆႈ။ ၵေႃႈတေလႆႈမီးၼမ်ႉမၼ်းၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇၼႆႉ မၼ်းပဵၼ်ၼမ်ႉမၼ်းၼႃႇ။ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇၸၢင်ႈသိုပ်ႇဢွၵ်ႇၶၢဝ်းတၢင်း။ ဢၼ်ၸဵပ်းၼႆႉ မၼ်းမိူၼ်ၼမ်ႉမၼ်းၼႃႇ။ ၵေႃႈၼႆ ၵႃးၵေႃႈမီးယဝ်ႉ ၼမ်ႉမၼ်းၵေႃႈမီးယဝ်ႉၼႆ ၵူၼ်းႁေႃႈမၼ်းၵေႃႈ သမ်ႉလူဝ်ႇမီးဝႃႈ။ ၵူၼ်းႁေႃႈမၼ်းပဵၼ်သင်လႃႇ ပဵၼ်ၸႂ်ဝႃႈ ပဵၼ်ဝိၺ်ႇၺၢၼ်ႇတူဝ်ၼၼ်ႉ။ ဢၼ်ၼႆႉ မၼ်းၽႃၸွမ်းၵၼ်သဵင်ႈသဵင်ႈဢႃႈ တေဢဝ်ဢၼ်လႂ်ဢၼ်ၼိုင်ႈၵေႃႈ ဢမ်ႇလႆႈၼင်ႇၵဝ်ႇ။ ၼႂ်းၵႃႇယ ၸိတ်ႉတ ဝေႇတၼႃႇ ထမ်ႇမၼႆႉ မၼ်းတေလႆႈၸွမ်းၵၼ်တိၵ်းတိၵ်း။ ပေႃးဢဝ်ၼႂ်းပရမတ်ႉထသဵတ်ႈၸႃႇဝ ပေႃးဢဝ်ၼႂ်းသုတ်ႉတၼ်ႇဝႃႈၼႆတႄႉၵေႃႈ ဢၼ်လႂ်ဢၼ်ၼၼ်ႉၵူၺ်းၼင်ႇၵဝ်ႇ။ တူၺ်းၵႃႇယၵေႃႈ တူၺ်းၵႃႇယဢၼ်လဵဝ်ၵူၺ်း။ မၢတ်ႈမၢႆၸွမ်းတွင်ႉတဵၼ်ႈ ႁဝ်းယၢမ်ႈၽိုၵ်းမႃးၼၼ်ႉၼႃႇၼေႃႈ။ ယၢင်ႈယဝ်ႉ ပႆယဝ်ႉ ႁၼ်ယဝ်ႉ ႁူႉယဝ်ႉ ယုၵ်ႉယဝ်ႉ ၶၢႆႉယဝ်ႉ ယႃႈယဝ်ႉ ႁၼ်ယဝ်ႉ ၸဵပ်းယဝ်ႉ ႁူႉယဝ်ႉ တွင်းယဝ်ႉ ၸိူဝ်းၼႆႉ ၼႆႉမၼ်းဢဝ်ဢၼ်ၼိုင်ႈဢၼ်လဵဝ်။ ၵေႃႈၼႆ ပေႃးမႃးၼႂ်းတွၼ်ႈၸိတ်ႉတၼႆႉၵေႃႈ တူၺ်းၸႂ်ဢၼ်ၼိုင်ႈဢၼ်လဵဝ်ၵူၺ်း ဢမ်ႇတူၺ်းတူဝ်။ ထတ်းသၢင်တူၺ်းၸႂ်ၵူၺ်း ၸႂ်ဢၼ်မၼ်းႁပ်ႉမၼ်းႁူႉ ၸႂ်ဢၼ်မၼ်းၽူင်ႉမၼ်းပိဝ် ႁၼ်ယဝ်ႉ ႁူႉယဝ်ႉ တွင်းယဝ်ႉ ၸႂ်ႁပ်ႉႁူႉယဝ်ႉ ၸိူဝ်းၼႆႉ ၼႆႉမၼ်းပဵၼ်ၸိတ်ႉတ။ မိူၼ်ၼင်ႇဝေႇတၼႃႇ ပေႃးဝႃႈမၼ်းၵႂႃႇယၵ်ႉၸဵပ်းယဝ်ႉၼႃႇ ၸဵပ်းယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ သႅပ်ႇယဝ်ႉ လိူဝ်ၸႂ်ယဝ်ႉ လိူဝ်ၶေႃးယဝ်ႉ ၶၢၼ်ၸႂ်ၼႃႇယဝ်ႉ ၸဵပ်းယဝ်ႉၼေႃႈ ၸဵပ်းယဝ်ႉၼေႃႈ သႅပ်ႇယဝ်ႉၼေႃႈ သႅပ်ႇယဝ်ႉၼေႃႈ ၸိူဝ်းၼႆႉ ဢၼ်ၼႆႉမၼ်းပဵၼ်ဝေႇတၼႃႇ တီႈၼႂ်းသုတ်ႉတၼ်ႇ။ ပေႃးထမ်ႇမၼႆၵေႃႈ ဢေႃႈ ၵူႈၸိူဝ်ႉၵူႈလွင်ႈၼၼ်ႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ။ ၸိူဝ်းၼႆႉ မၼ်းၵႂႃႇပဵၼ်တွၼ်ႈပဵၼ်တွၼ်ႈ မၼ်းသမ်ႉၼၢၼ်း။ ပေႃးဝႃႈမၼ်းပဵၼ်ၸုမ်းၶွင်ၸေႇတေႃႇဝိမုတ်ႉ မၼ်းတေၵွႆႈၵွႆႈၶိုၼ်ႈၵႂႃႇ ပွၵ်ႈၶိုၼ်ႈလႆၶိုၼ်ႈလႆ ၶိုၼ်ႈၵႂႃႇပွၵ်ႈလွႆးလွႆးၸိူင်ႉၼၼ်ၼႃႇ။ ၵေႃႈၼႆ ပေႃးၼႂ်းပရမတ်ႉထသဵတ်ႈၸႃႇဝႃႈတႄႉ မၼ်းပဵၼ်ၼၼ် မၼ်းၶိုၼ်ႈၵမ်းလဵဝ်ၵၼ်။ ၵွပ်ႈပိူဝ်ႈပိုင်ႈဢိင်လိူဝ်သေၵႃႇယတူဝ်ၼႆႉၼႆလႄႈ မၼ်းၸင်ႇတေမီးၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ။ မိူဝ်ႈမၼ်းပိုင်ႈဢိင်လိူဝ်သေၼႂ်းၵႃႇယတူဝ်ၼႆႉ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇတူဝ်ၼႆႉၼႆၸိုင် တီႈမၼ်းႁၼ်သၽႃႇဝ တီႈမၼ်းလႅၵ်ႈလၢႆႈၶၢႆႉယူႇ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ မိူဝ်ႈႁဝ်းဝူၼ်ႉထတ်းသၢင်ၼႂ်းၵႃႇယတူဝ်ၼႆႉလႄႈ ၸိတ်ႉတလႄႈ ဝေႇတၼႃႇလႄႈ ထမ်ႇမၼႆႉ မၼ်းမႃးယူႇတီႈၼၼ်ႈၵမ်းလဵဝ်။ ၵွပ်ႈပိူဝ်ႈမၼ်းႁုပ်ႈတင်းသဵင်ႈလႄႈ ၶိုၼ်ႈၵမ်းလဵဝ်ၵၼ်ၼႃႇ၊ ဢမ်ႇၸႂ်ႈဝႃႈၶိုၼ်ႈၼႃႈလႂ်ၼႃႈၼၼ်ႉ။ ပေႃးၼႂ်းသုတ်ႉတၼ်ႇဝႃႈတႄႉ ၶိုၼ်ႈၼႃႈလႂ်ၼႃႈၼၼ်ႉ။ မိူၼ်ၼင်ႇပိူၼ်ႈၶၢတ်ႈယၢမ်းတီႈတၢင်ႇၵွင်းမူး တီႈဢၼ်ပိူၼ်ႈၵႆႉလၢတ်ႈ တီႈတၵႃႇၶဝ်ၵႆႉဝႃႈ ၶိုၼ်ႈၼႃႈလႂ်ၵေႃႈထိုင် ဢၼ်ဝႃႈၼၼ်ႉ။ ဢၼ်ၼၼ်ႉမၼ်းပဵၼ်လွင်ႈတၢင်းသုတ်ႉတၼ်ႇ။ ပေႃးလွင်ႈတၢင်းဢၽိထမ်ႇမႃႇဝႃႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၶိုၼ်ႈၼႃႈလႂ်ၼႆၵေႃႈ မၼ်းႁုပ်ႈႁူဝ်တင်းသီႇဢၼ်ၼႃႇ၊ ယဝ်ႉၵေႃႈ ၽွမ်ႉတႃႇတေၶိုၼ်ႈ တီႈၼိုင်ႈတီႈလဵဝ်၊ ဢမ်ႇမီးသဵၼ်ႈတၢင်းဝႆႉတႃႇသီႇသဵၼ်ႈ ဢမ်ႇၸႂ်ႈ။ မၼ်းႁုပ်ႈႁူဝ်တင်းမူတ်းတင်းသဵင်ႈၼႆလႄႈ ၶိုၼ်ႈၵမ်းလဵဝ်ၵၼ်။ ၵွပ်ႈပိူဝ်ႈၼၼ် ပိုင်ႈဢိင်လိူဝ်သေၵႃႇယတူဝ်ၼႆႉၼႆလႄႈ ပေႃးမၼ်းပိုင်ႈဢိင်လိူဝ်သေၵႃႇယ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ တိုၼ်းႁၼ်ၸဵပ်း တိုၼ်းႁူႉၸဵပ်း တိုၼ်းႁပ်ႉၸဵပ်း ယဝ်ႉၵေႃႈ တိုၼ်းဝၢင်းၸဵပ်းလႆႈ ပဵၼ်ဢၼတ်ႉတၵႂႃႇလႆႈယူႇ။ ႁၼ်ဝႃႈမၼ်းဢမ်ႇၸႂ်ႈတူဝ် ဢၼ်ႁဝ်းဝူၼ်ႉထတ်းသၢင်တူၺ်းၼႂ်းတူဝ်ၼႆႉ ဢေႃႈ တီႈတႄႉၼႆႉ မၼ်းဢမ်ႇၸႂ်ႈတူဝ်ၵဝ်လူးၼႆ။ မိူဝ်ႈမေႃႁပ်ႉႁူႉၸိူင်ႉၼၼ်ၼႃႇ မၼ်းပဵၼ်ၸိတ်ႉတ မၼ်းပဵၼ်ၸိတ်ႉတ မၼ်းမႃးယူႇတီႈၼၼ်ႈ ဝေႇတၼႃႇ။ ၵွပ်ႈပိူဝ်ႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ႇၼင်ႇႁိုဝ်လႄႈ ႁဝ်းတေဢမ်ႇၽိုၼ်ႉၼုမ်ႇတူင်ႉၼၼ်ႉၼႆ ၵွပ်ႈပိူဝ်ႈဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်လူး၊ ပေႃးမၼ်းပဵၼ်တူဝ်ၵဝ်ၼႆ မၼ်းလူဝ်ႇၸဵပ်း။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ။ မိူဝ်ႈႁဝ်းႁၼ်ၵႃႇယတူဝ်ၼႆႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ မိူဝ်ႈႁပ်ႉႁူႉတီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ႇၼႆႉ ပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ မိူဝ်ႈႁပ်ႉဢဝ်လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ႇၼႆႉ မၼ်းပဵၼ်သင် ပဵၼ်ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ မိူဝ်ႈမေႃၽႃႈဝၢင်းဝႃႈ မၼ်းဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတၼႆႉ ပဵၼ်ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ၵူၺ်းၵႃႈ ဢဝ်ၽူႈဢွၼ်ႁူဝ်ၼႆႉ ပဵၼ်ၵႃႇယဢွၼ်ႁူဝ် ၸိတ်ႉတ ဝေႇတၼႃႇ ထမ်ႇမ ၸွမ်းမႃး မႃးႁုပ်ႈပဵၼ်ဢၼ်ၼိုင်ႈ ပဵၼ်ဢၼုလေႃးမၺၢၼ်ႇ။ ၼႆႉႁွင်ႉဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်။ ပွင်ႇဝႃႈ ဢေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ် တီႈမၼ်းပဵၼ်ယူႇ ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈ တီႈၼႂ်းရုပ်ႈၼႂ်းတူဝ်တူဝ်ၼႆႉၼႆႉ မၼ်းဢမ်ႇၸႂ်ႈတူဝ်ၵဝ်တႄႉလူးၼႆ ပဵၼ်ဢၼတ်ႉတ ရူႇပၶၼ်ႇထႃႇဢၼတ်ႉတ။ ပေႃးတေတိုတ်ႉဢဝ်ၼႂ်း ဢၼတ်ႉတလၵ်ႉၶၼသုတ်ႈ ၶဝ်ႈမႃးႁဵတ်းၵၢၼ်ၸွမ်းၼႆၵေႃႈ မၼ်းပဵၼ်ရူႇပၶၼ်ႇထႃႇဢၼတ်ႉတ။ ဢၼ်ၼႆႉၶေႃႈတီႈၼိုင်ႈ။ ၵေႃႈၼႆ မႃးၼႂ်းတွၼ်ႈၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ ၼႂ်းပရမတ်ႉထသဵတ်ႈၸႃႇ ၵွပ်ႈပိူဝ်ႈ ပေႃးႁဝ်းၼင်ႈႁိုင်ႁိုင်ႁိုင်ၵႂႃႇယဝ်ႉၼႆၸိုင် ႁဝ်းၵေႃႈၽႃႈဝၢင်းလႆႈတူဝ်ယဝ်ႉ။ ၵူၺ်းၵႃႈ ပေႃးဢမ်ႇမီးရုပ်ႈတူဝ်ၼႆႉၵေႃႈ ဝေႇတၼႃႇလႄႈသင် ၸိတ်ႉတလႄႈသင် ထမ်ႇမလႄႈသင်ၵေႃႈ ဢမ်ႇၸၢင်ႈႁဵတ်းၵၢၼ်ၼင်ႇၵဝ်ႇ။ ၵူၺ်းၵႃႈ ပိုင်ႈဢိင်လိူဝ်သေရုပ်ႈ မၼ်းပဵၼ်ၵၢၼ်ရုပ်ႈ မၼ်းပဵၼ်ၵၢၼ်ရုပ်ႈတီႈဢၼ်မၼ်းႁဵတ်းၵၢၼ်။ ၵူၺ်းၵႃႈ မႃးတီႈလွင်ႈၸႂ် တီႈဢၼ်ႁပ်ႉႁူႉ ၸဵပ်းႁူႉ သႅပ်ႇႁူႉ မႆႈႁူႉ ၵႅၼ်ႇ ၸႂ်ပေႃးတေပုတ်းတေၶၢတ်ႇဢႃႈ။ လိူဝ်ဢူၵ်းလိူဝ်ၸႂ်ၼႃႇ ၵပ်ႉဢူၵ်းၵပ်ႉၸႂ်ၼႃႇ။ မၼ်းႁၼ်ၸႂ်လီလီၼၼ်ႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေယုၵ်ႉၼင်ႇၵဝ်ႇ။ ၵူၺ်းၵႃႈ ဢမ်ႇဢဝ်ယုၵ်ႉဢွၼ်ႁူဝ် ဢဝ်ၸႂ်တူဝ်ၼႆႉဢွၼ်ႁူဝ် ဢဝ်ၸႂ်တူဝ်ၼႆႉပဵၼ်တြႃး ၸင်ႇတေႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ မိူဝ်ႈႁပ်ႉႁူႉၸႂ် ဢၼ်ႁပ်ႉႁူႉၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼၼ်ႉ တူၺ်းၸႂ် ႁႂ်ႈႁၼ်ၼႂ်းၸႂ် ၸႂ်တီႈမၼ်းႁပ်ႉႁူႉၸိူင်ႉၼၼ်ၼၼ်ႉ ႁဝ်းဢမ်ႇၸၢင်ႈၵႂႃႇၵုမ်းထိင်းလႆႈ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေယုၵ်ႉ မၼ်းၸင်ႇတေႁူႉၸဵပ်းႁူႉၵႅၼ်ႇ။ ဢၼ်မၼ်းႁူႉၸဵပ်းႁူႉၵႅၼ်ႇၼၼ်ႉ မၼ်းပဵၼ်ၸိတ်ႉတ။ ဢၼ်မၼ်းႁပ်ႉဢဝ်ၸဵပ်းၵႅၼ်ႇလႆႈၼၼ်ႉ မၼ်းပဵၼ်သင်ၼႆ မၼ်းပဵၼ်ဝေႇတၼႃႇ။ မိူဝ်ႈႁူႉဝႃႈ ဢၼ်တီႈမၼ်းပဵၼ်ယူႇၸိူင်ႉၼၼ် တီႈဢၼ်ၸႂ်မၼ်းႁပ်ႉႁူႉၸိူင်ႉၼၼ်ၼႆႉ မၼ်းဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးၼႂ်းတွၼ်ႈၵၢၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇဝႃႈၼႆၵေႃႈ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ၸႂ်ၼၼ်ႉပဵၼ်ငဝ်ႈလႄႈ ဝေႇတၼႃႇ ထမ်ႇမ ယဝ်ႉၵေႃႈ ၵႃႇယၼႆႉ မၼ်းမႃးႁုပ်ႈႁူဝ်တီႈဢၼ်ၸိတ်ႉတတူဝ်ၼၼ်ႉၼႃႇ။ ၸင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်ၼႆႉ ထိုင်တီႈၵမ်းလိုၼ်းသုတ်းမႃးၵေႃႈ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆ မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းမႃးပဵၼ်ဢၼုလေႃးမၺၢၼ်ႇ မၼ်းမႃးၽွမ်ႉႁူမ်ႈၵၼ်တီႈၼၼ်ႈ။ ၵေႃႈၼႆ မႃးတွၼ်ႈၵၢၼ်ၼႂ်း ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဝႃႈမၼ်းၽၢၼ်ႇတူဝ်ၽၢၼ်ႇၸႂ်လႆႈယဝ်ႉၼႆ ၵေႃႈၼႆ မၼ်းၸဵပ်းဢႃႈ။ မၼ်းမီးဢႃႈ တူဝ်ၼႆႉႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ ၸႂ်ၼႆႉႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉဢႃႈ။ မီးၵႃႈၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်း။ ဝိၼ်ႇတၢင်းသၢႆႉၵေႃႈၸဵပ်း ဝိၼ်ႇတၢင်းၶႂႃၵေႃႈၸဵပ်း ၵူမ်ႈတၢင်းၼႃႈၵေႃႈၸဵပ်း ပၢႆႈၵႂႃႇတၢင်းလင်ၵေႃႈၸဵပ်း တင်းမူတ်းတင်းသဵင်ႈၼႂ်းလေႃးၵလူင်ၼႆႉ မိူၼ်ၼင်ႇႁဝ်းၼႆႉ ၸဵပ်းၼႃႇလိူဝ်ပိူၼ်ႈ ဢၢပ်ႈမိူၼ်ၼင်ႇပိူၼ်ႈတေဢမ်ႇၸဵပ်း မိူၼ်ၼင်ႇမီးႁဝ်းၵေႃႉလဵဝ် ဢၼ်ၸဵပ်းၼႃႇလိူဝ်ပိူၼ်ႈၼႆႉ။ ပေႃးပဵၼ်ၼၼ်မႃးတႄႉ တူဝ်ဢၼ်ဝႃႈၼႆႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ ၸႂ်ဢၼ်ဝႃႈၼႆႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ မၼ်းဢမ်ႇႁၢႆၼင်ႇၵဝ်ႇ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ တူဝ်လႄႈၸႂ်ၼႆႉ မၼ်းၸင်ႇတေႁၼ်ၸဵပ်းဢႃႈ။ ၵူၺ်းၵႃႈ ပေႃးမၼ်းၸဵပ်းပူၼ်ႉတီႈပူၼ်ႉလိူဝ်ၼႆ တူဝ်လႄႈၸႂ်ၼႆႉ မၼ်းဢမ်ႇတၼ်းတူၺ်းဢႃႈ မၼ်းဢမ်ႇတၼ်းႁၼ်ဢႃႈ။ ၶႃဝႃႈၼႆႉ မၼ်းဢမ်ႇတၼ်းႁၼ်ယဝ်ႉဢႃႈ။ ၸႂ်ၼႆႉ မၼ်းပဵၼ်ႁိုဝ်မီးႁိုဝ်ၵေႃႈ ဢမ်ႇတၼ်းႁၼ်ယဝ်ႉဢႃႈ။ ၵွပ်ႈပိူဝ်ႈမၼ်းၸဵပ်းၵႂႃႇသဵင်ႈသဵင်ႈၼႆ ၸႂ်ၼႆႉ ဢမ်ႇတၼ်းၵႂႃႇဝူၼ်ႉထိုင်မၼ်းယဝ်ႉ တူဝ်ၼၼ်ႉၵေႃႈ ဢမ်ႇတၼ်းၵႂႃႇဝူၼ်ႉထိုင်မၼ်းဢႃႈ။ ၵွပ်ႈပိူဝ်ႈမၼ်းၸဵပ်းၵႂႃႇတင်းသဵင်ႈဢႃႈ။ ၸဵပ်းၼႆႉ မၼ်းမီးတီႈၶႃ မီးတီႈႁူဝ် မီးတီႈမိုဝ်းၵေႃႈ ဢမ်ႇႁူႉဢႃႈ။ မၼ်းၸဵပ်းၵႂႃႇသဵင်ႈသဵင်ႈဢႃႈဝႃႈ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း။ ပေႃးတူၺ်းၶဝ်ႈၵႂႃႇလီလီ ၸဵပ်းၼႆႉ မၼ်းတေမီးမွၵ်ႈၵႃႈႁိုဝ် တေမီးပဵၼ်ၶိုပ်ႈႁႃႉ ဢမ်ႇၼၼ်ၵေႃႈ တေမီးပဵၼ်သွၵ်ႇႁႃႉ ဢမ်ႇၼၼ်ၵေႃႈ တေမီးပဵၼ်ဝႃးႁႃႉ ဢမ်ႇၼၼ်ၵေႃႈ တေမီးပဵၼ်လၵ်းႁႃႉ ဢမ်ႇၸႂ်ႈ။ ပေႃးတူၺ်းၶဝ်ႈၵႂႃႇလီလီၼႆၸိုင် မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ဢၼ်ၸဵပ်းၼၼ်ႉၵေႃႈ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ။ ဢမ်ႇၸႂ်ႈဝႃႈၸဵပ်းဢၼ်လဵဝ်ၵူၺ်း ၵမ်းၵေႃႈသႅပ်ႇဢေႃႈ ၵမ်းၵေႃႈၵႅၼ်ႇဢေႃႈ ၵမ်းၵေႃႈမႆႈဢေႃႈ ၵမ်းၵေႃႈၼၵ်းဢေႃႈ ၵမ်းၵေႃႈၶႅင်ဢေႃႈ ၵမ်းၵေႃႈၸပ်း ၵမ်းၵေႃႈယၢႆႈ။ ပေႃးႁဝ်းတူၺ်းၶဝ်ႈၵႂႃႇလီလီ မၼ်းတေႁၼ်။ ပေႃးႁဝ်းဢမ်ႇတူၺ်းလီလီၼႆႉ မၼ်းႁၼ်ၸဵပ်းဢၼ်လဵဝ်ၵူၺ်း။ ၵူၺ်းၵႃႈ ပေႃးႁဝ်းတူၺ်းၶဝ်ႈၵႂႃႇလီလီၼႆႉ မၼ်းမီးၸဵပ်းဢၼ်လဵဝ်။ မၼ်းမီးထၢတ်ႈလူမ်း ထၢတ်ႈၾႆး ထၢတ်ႈလိၼ် ထၢတ်ႈၼမ်ႉ ၼႆႉႁဵတ်းၵၢၼ်ယူႇ။ ၸင်ႇဝႃႈ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း၊ ႁၼ်ၼႂ်းၸဵပ်းဢၼ်ၼၼ်ႉဝႃႈၼၼ်ႉ မၼ်းႁၼ်ၸဵပ်းဢၼ်လဵဝ်ၼၼ်ႉ။ ၼႂ်းၸဵပ်းၼၼ်ႉၵေႃႈ မၼ်းမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇ မီးတူင်ႉ မီးတွတ်ႇ မီးမႆႈ မီးၵတ်း မီးဢုၼ်ႇ မီးၼၢဝ် မီးၸပ်း မီးယၢႆႈၼၼ်ႉ။ ၸင်ႇဝႃႈ ႁၼ်ၼႂ်းၸဵပ်း တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း။ ဢေႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ မိူၼ်ႁဝ်းဝူၼ်ႉဝၢင်းတီႈဢၼ်ဝေႇတၼႃႇတူဝ်ၼႆႉၼႆႉ ထမ်ႇမလႄႈသင် တႃႇယလႄႈသင် ၸိတ်ႉတလႄႈသင်ၼႆႉ မၼ်းမႃးႁုပ်ႈႁူဝ်တီႈၼႆႈ မၼ်းပဵၼ်ဢၼုလေႃးမၺၢၼ်ႇတီႈၼႆႈ။ ပေႃးၼႂ်းပိူင်ဢၼတ်ႉတလၵ်ႉၶၼသုတ်ႈဝႃႈၼၼ်ႉၼႆႉၵေႃႈ ပဵၼ်ဝေႇတၼႃႇ ၼၶၼ်ႇထႃႇ ဢၼတ်ႉတႃႇ။ ဢေႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူးၼႆ ဢၼတ်ႉတႃႇ။ ၼႆႉပွင်ႇဝႃႈ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း။ ဢၼ်မီးၸဵပ်းၼႆႉ ပွင်ႇဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼႆႉ မၼ်းမႃးတွၼ်ႈတီႈဝေႇတၼႃႇ။ ပေႃးမႃးၼႂ်းတွၼ်ႈထမ်ႇမ ၼႃႇ တူၺ်းထမ်းၼႆႉ တူၺ်းတြႃး တူၺ်းထမ်း ႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း။ ႁဝ်းသမ်ႉထၢင်ႇဝႃႈ ထမ်းၼႆႉမီးဢႃႈ ထမ်းၼႆႉပဵၼ် ဢၼ်ႁူႉၼႆႉ မၼ်းပဵၼ်တြႃး ဢမ်ႇၸႂ်ႈၼင်ႇၵဝ်ႇ။ တူၺ်းထမ်း တူၺ်းတီႈသၽႃႇဝ မၼ်းႁပ်ႉႁူႉယူႇဝႃႈ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၸဵပ်းၵဝ်။ ပေႃးတေဢဝ်ငိူၼ်ႈ ဢဝ်ငဝ်ႈ ဢဝ်ႁၢၵ်ႈမၼ်းဝႃႈတႄႉ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဢမ်ႇမၼ်ႈၵိုမ်း။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်တုၵ်ႉၶ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ထမ်ႇမ။ တူၺ်းထမ်း ႁႂ်ႈႁၼ်ၼႂ်းထမ်း။ ဢၼ်တီႈၼႂ်းထမ်းၼၼ်ႉ ဢၼ်မၼ်းလိုၵ်ႉလိူဝ်သေၼႂ်းထမ်းၼႆႉ ဢၼ်မၼ်းၵႂႃႇႁူႉၼၼ်ႉ ႁူႉပိူၼ်ႈ ႁူႉၶဝ် ႁူႉႁဝ်း ႁူႉမၼ်း ႁူႉၵဝ် ႁူႉၸဵပ်း ႁူႉဝႃႈမၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ႁူႉဝႃႈမၼ်းဢမ်ႇၸႂ်ႈၸဵပ်းႁဝ်း။ ႁၼ်ၼႂ်းမၼ်း ႁၼ်တီႈဢၼ်မၼ်းမီးမၼ်းထႅင်ႈဢႃႈ ၵမ်းၼႆႉ။ ဢၼ်တီႈမၼ်းၵႂႃႇႁူႉၵူႈၸိူဝ်ႉၵူႈလွင်ႈၼၼ်ႉ ဢၼ်ၵႂႃႇႁပ်ႉႁူႉၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉၵေႃႈ တူဝ်ႁူႉၼၼ်ႉၵေႃႈ မၼ်းဢမ်ႇၸႂ်ႈႁဝ်းၼင်ႇၶဝ် ပဵၼ်ဢၼတ်ႉတၼၼ်ႉၵေႃႈ။ ပေႃးဢမ်ႇၸႂ်ႈၼႆ ႁဝ်းတေထၢင်ႇဝႃႈ ဢၼ်ႁဝ်းႁူႉၼႆႉ မၼ်းပဵၼ်တြႃး ဢမ်ႇပႆႇၸႂ်ႈဝႃႈ။ ဢၼ်ႁူႉၼႆႉၵေႃႈ မၼ်းယင်းတိုၵ်ႉပဵၼ်ဢၼတ်ႉတယူႇၼၼ်ႉ ဢမ်ႇၸႂ်ႈဝႃႈပဵၼ်ဢမတ။ တူဝ်လိုၵ်ႉလိုၵ်ႉၵမ်ႇၵမ်ႇမၼ်းၼၼ်ႉၼႃႇ မၼ်းပဵၼ်တူဝ်ၼၼ်ႉၼႃႇ။ ၸႂ်ႁူႉတူဝ်ၼႆႉ ထၢတ်ႈႁူႉတူဝ်ၼႆႉၵေႃႈ ပဵၼ်ဢၼတ်ႉတၼၼ်ႉၵေႃႈ။ ဢၼ်ၼႆႉ ၸင်ႇလႆႈႁွင်ႉဝႃႈ ပဵၼ်တူၺ်းထမ်း ႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်းၼႆႉၼႃႇ။ ပေႃးႁဝ်းဝူၼ်ႉဢဝ်လွင်ႈတြႃး ထမ်ႇမတူဝ်ၼႆႉ ႁဵတ်းၵၢၼ်ယဝ်ႉၼႆၸိုင် လွင်ႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မၼ်းမႃးႁုပ်ႈႁူဝ်တီႈထမ်ႇမတူဝ်ၼၼ်ႉ။ ၵွပ်ႈပိူဝ်ႈပိုင်ႈဢိင်သေ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းၸင်ႇလႆႈၵိူတ်ႇထမ်ႇမ။ ပေႃးဢမ်ႇမီးရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆၵေႃႈ ဢၼိၸ်ႉၸၵေႃႈ ဢမ်ႇၸၢင်ႈၵႂႃႇတူၺ်းတီႈလႂ်၊ တုၵ်ႉၶၵေႃႈ ဢမ်ႇၸၢင်ႈၵႂႃႇတူၺ်းတီႈလႂ်၊ ဢတ်ႉတၼၼ်ႉၵေႃႈ ဢမ်ႇၸၢင်ႈၵႂႃႇတူၺ်းတီႈလႂ်။ ၵွပ်ႈပိူဝ်ႈမၼ်းမီးရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းၸင်ႇလႆႈတူၺ်းလႆႈလီလီ တြႃးၼႆႉ။ ယူႇလၢႆမၼ်းသၢင်ႇထုၵ်ႇ တီႈဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ ၵွပ်ႈပိူဝ်ႈ ပေႃးလူဝ်ႇပဵၼ်ၽြႃးၼႆတႄႉၵေႃႈ တေလႆႈပဵၼ်ၵူၼ်းၼႃႇ ၸင်ႇတေပဵၼ်လႆႈ။ ပဵၼ်ၽီၵေႃႈ ဢမ်ႇပဵၼ်လႆႈ၊ ပဵၼ်သၢင်ၵေႃႈ ဢမ်ႇပဵၼ်လႆႈ။ ပေႃးဢမ်ႇမႃးၵိူတ်ႇပဵၼ်ၵူၼ်းၼႆႉ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈ ၶၼ်ႇထႃႇႁႃႈပိူင်ၼႆႉ မၼ်းတဵမ်တဵမ်ထူၼ်ႈထူၼ်ႈဢဝ်ၼႃႇ။ မၼ်းသၢင်ႇထုၵ်ႇလီဢႃႈ၊ မၼ်းႁၼ်သင်ႇဝေႇၵတြႃးလႆႈလီ၊ မၼ်းႁၼ်တုၵ်ႉၶလႆႈလီ၊ မၼ်းႁၼ်ဢၼိၸ်ႉၸလႆႈလီ၊ မၼ်းႁၼ်ဢၼတ်ႉတလႆႈလီလီၼၼ်ႉၼႃႇ။ ၸင်ႇလႆႈပိုင်ႈဢိင်လိူဝ်သေ တူဝ်ၵူၼ်းၼႆႉ ၸင်ႇလႆႈလႆႈတြႃးမႃး။ ပၸ်ႉၸေႇၵပုတ်ႉထႃႉၶဝ်ၸဝ်ႈလႄႈသင် ဢၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်မၼ်းသၢင်ႇထုၵ်ႇၼႃႇၼၼ်ႉ ဢၼ်ႁဝ်းပဵၼ်ၵူၼ်းၼႆႉ သၢင်ႇထုၵ်ႇလိူဝ်ပိူၼ်ႈ။ ၵွပ်ႈပိူဝ်ႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းတဵမ်ထူၼ်ႈလီ၊ မီးလွင်ႈတၢင်းဢၼိၸ်ႉၸ ဢမ်ႇမၼ်ႈၵိုမ်း၊ လွင်ႈတၢင်းတုၵ်ႉၶၶၢၼ်ၸႂ်၊ လွင်ႈတၢင်းဢမ်ႇဢုပ်ႉပိူင်ႇလႆႈ ဢၼတ်ႉတၼႆႉ မၼ်းႁၼ်ၸႅင်ႈၸႅင်ႈလႅင်းလႅင်း။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈမႁႃႇသတိပထၢၼ်ႇ တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၵေႃႈ မၼ်းႁုပ်ႈႁူဝ်တင်းမူတ်းတင်းသဵင်ႈ ယႃႇပေဝႃႈဢၼ်လႂ်ဢၼ်ၼၼ်ႉ။ ဢၼ်ၼႆႉ မၼ်းပဵၼ်လၢႆးသင်လႃႇၼႆ ပဵၼ်ၵႃႇယႁႃႉ၊ ပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇႁႃႉ၊ ၼၼ်ႉပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇႁႃႉ၊ ဢမ်ႇၼၼ်ၵေႃႈပဵၼ် ဝေႇတၼႃႇၼုပတ်ႉသၼႃႇသတိပထၢၼ်ႇႁႃႉ၊ ဢမ်ႇၼၼ်ၵေႃႈပဵၼ်ထမ်ႇမႃႇၼုပတ်ႉသၼႃႇသတိပထၢၼ်ႇႁႃႉ၊ ဢမ်ႇၸႂ်ႈဢႃႉ၊ မၼ်းပဵၼ်တင်းသီႇဢၼ်ၵမ်းလဵဝ်။ ၵူၺ်းၵႃႈ ႁဝ်းဢမ်ႇသပ်းလႅင်းႁႂ်ႈမၼ်းၼၼ်ႉၵူၺ်းၵႃႈ၊ ၵူၺ်းၵႃႈ ပေႃးဢဝ်မႃးႁဵတ်းၼႆၵေႃႈ မၼ်းၵေႃႈပႃးၸွမ်းၵၼ်သဵင်ႈသဵင်ႈဢႃႉ။ ၼႂ်းမႁႃႇသတိပထၢၼ်ႇသီႇလႄႈသင်၊ ၼႂ်းဢၼတ်ႉတလၵ်ႉၶၼသုတ်ႈလႄႈသင်၊ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉလႄႈသင်၊ မၼ်းႁုပ်ႈႁူဝ်ၵၼ်မူတ်းမူတ်းသဵင်ႈသဵင်ႈၼၼ်ႉလႄႈ ႁႂ်ႈမၼ်းပေႃးငၢႆႈ ႁႂ်ႈမၼ်းပေႃးၶဝ်ႈတီႈလဵဝ် လွၵ်းလဵဝ်ၵၼ်။ ၵွပ်ႈပိူဝ်ႈ ၼႂ်းၽူဝ်းထိပၵ်ႉၶိယ 37 တီႈထမ်ႇမႃႇရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉၼႆၵေႃႈ ႁူဝ်ငဝ်ႈပိုင်းမၼ်းၵေႃႈ ပဵၼ်မႁႃႇသတိပထၢၼ်ႇသီႇ၊ သမႃႇပထၢၼ်ႇသီႇ၊ ဢိတ်ႉထိဝၢတ်ႇသီႇ၊ ပုၸ်ႉၸင်ႇၵၸဵတ်း၊ ၽလႁႃႈ၊ ဢိၼ်ႇတရိယႁႃႈ၊ ဢရိယမၵ်ႉၵပႅတ်ႇပိူင်ၼႆႉ တင်းမူတ်းတင်းသဵင်ႈၼႆႉ မၼ်းမီးယူႇ 37 ၼၼ်ႉၼႆႉ မၼ်းပဵၼ်ႁူဝ်ငဝ်ႈမၼ်းၵမ်းလဵဝ်ၼႆႉ မႁႃႇသတိပထၢၼ်ႇသီႇၼႆႉ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၵၢၼ်တီႈဢၼ်ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ႁဝ်းၼင်ႈယူႇၼႆႉ ယႃႇပေထၢင်ႇဝႃႈ မၼ်းပဵၼ်တြႃးဢၼ်ၼိုင်ႈဢၼ်လဵဝ်ၵူၺ်းၼႆႉ မၼ်းပဵၼ်လႆႈတင်းသီႇဢၼ်ၵမ်းလဵဝ်ၼႆႉ။ ၼႂ်းမႁႃႇသတိပထၢၼ်ႇသီႇၼႆႉ မၼ်းပဵၼ်မႁႃႇသတိပထၢၼ်ႇ တီႈပဵၼ်ပရမတ်ႉထသဵတ်ႈၸႃႇ တီႈပဵၼ်ဢၽိထမ်ႇမႃႇ။ ႁဝ်းတေလႆႈႁူႉဝႃႈ မၼ်းၸႅၵ်ႇၽႄဝႆႉသွင်ၸုမ်း၊ ၸုမ်းမႁႃႇသတိပထၢၼ်ႇၼႆႉ သုတ်ႉတၼ်ႇၼႆႉၸုမ်းၼိုင်ႈ၊ ဢၼ်ၼၼ်ႉမၼ်းပဵၼ်ၸုမ်းၶွင်ၸေႇတေႃႇဝိမုတ်ႉ ၵွႆးၵွႆးၶိုၼ်ႈႁႃဢဝ်ၼႃႇ။ တေလႆႈမီးတႃႇၼ တေလႆႈမီးသီႇလ တေလႆႈမီးၽႃႇဝၼႃႇ ၵွႆးဢဝ်မီးပိင်ႇၺႃႇတၢင်းလင်ၼႆႉၼႃႇ။ ပေႃးပဵၼ်ၵူၼ်းၵေႃႈ သမ်ႉတေလႆႈပဵၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးႁဝ်းႁဵတ်းႁဝ်းသၢင်ႈၼႂ်းႁေႃႁိူၼ်းႁဝ်း ၵိုင်ႉၵၢင်ႉဢဝ်ပိင်ႇၺႃႇၵမ်းလဵဝ်ၵေႃႈ ၵမ်းၸၢင်ႈႁဵတ်းႁႂ်ႈၶႂ်ႈႁဵတ်းၵေႃႈ ႁၢမ်ႈလႆႈၼင်ႇၵဝ်ႇ။ ပေႃးတေဢဝ်ပိင်ႇၺႃႇဢွၼ်ႁူဝ်ၵေႃႈ ႁၢမ်ႈလႆႈၼင်ႇၵဝ်ႇ။ ပေႃးဝႃႈပဵၼ်ၵူၼ်းႁိူၼ်းႁဝ်း လူဝ်ႇႁဵတ်းၵၢၼ်ႁဵတ်းငၢၼ်းၼႆႉ ႁဝ်းသမ်ႉဝႆႉသိၼ်ၼၼ်ႉ ပဵၼ်လွင်ႈတႅမ်ႇၵေႃႈ ႁၢမ်ႈလႆႈၼင်ႇၵဝ်ႇ။ ႁဝ်းႁဵတ်းၵႂႃႇၵႃႈဝႃႈၵႃႈပဵၼ်ၵေႃႈ ႁၢမ်ႈလႆႈၼင်ႇၵဝ်ႇ။ မၼ်းတေလႆႈမီးႁူဝ်ႉႁႄႉႁပ်ႉတပ်ႉဝႆႉ။ မိူၼ်ပရိယတ်ႉလႄႈ ပတိပတ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပရိယတ်ႉတိလႄႈ ပတိပတ်ႉတိၼႆႉၵေႃႈ ပေႃးပရိယတ်ႉတိၼၼ်ႉ တေလႆႈဢဝ်သိၼ် ဢွၼ်ႁူဝ်ထူဝ်းၼႃႈ။ ပေႃးဢမ်ႇမီးသိၼ် မီးဢၼ်ႇတရႄႇလီၼႆႉၵေႃႈ မၼ်းၸၢင်ႈႁဵတ်းႁႂ်ႈၽိတ်းပိူင်ႈလႆႈ။ ၵူၺ်းၵႃႈ ပေႃးဢဝ်လၢႆးၸၢင်ႉတိုဝ်းၵမ်ဝႃႈ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ သမ်ႉတေလႆႈဢဝ်ပိင်ႇၺႃႇဢွၼ်ႁူဝ် ဢဝ်သီႇလၼၼ်ႉၸွမ်း ဢဝ်သမႃႇထိၼၼ်ႉၸွမ်းၼၼ်ႉၼႃႇ။ ပိင်ႇၺႃႇ သီႇလ သမႃႇထိ။ ပေႃးတေဢဝ်လၢႆးငၢႆႈလၢႆးဝႆးမၼ်းဝႃႈတႄႉ မၼ်းလူဝ်ႇဢဝ်ပိင်ႇၺႃႇဢွၼ်ႁူဝ်ၼၼ်ႉ မၼ်းတေလႆႈဝႆး။ ပေႃးဢဝ်သိၼ်ဢွၼ်ႁူဝ်ၼႆႉ ၼႆႉမၼ်းထိူင်းၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းဢၼတ်ႉတဝိပတ်ႉသၼႃႇၼႆႉၼႆႉၵေႃႈ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ထူဝ်းၼႃႈ တင်ႈတႄႇႁဝ်းၼင်ႈလပ်းတႃၵႂႃႇ။ ဝူၼ်ႉထတ်းသၢင်တီႈၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် မၼ်းမီးႁိုဝ်ပဵၼ်ႁိုဝ် တီႈမၼ်းၽုတ်းပေႃႇမႃးၸိူင်ႉႁိုဝ်ၼႆၵေႃႈ ႁႂ်ႈႁဝ်းႁူႉႁၼ်တွၼ်းၸွမ်းမၼ်း တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ် တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ် ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း ဢၼ်ႁပ်ႉႁူႉဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ၸဵပ်းၵေႃႈ ဢၼ်မိူဝ်ႈႁူႉယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇၸႂ်ႈမိူဝ်းၼင်ႇၵဝ်ႇ မၼ်းဢမ်ႇၸႂ်ႈၵဝ်ၼင်ႇၵဝ်ႇ မၼ်းပဵၼ်ဢၼတ်ႉတ ဢၼ်ႁူႉယူႇၼႆႉၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ ၺၢၼ်ႇပိင်ႇၺႃႇ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်းၵႅၼ်းတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယွတ်ႇပဵၼ်လူႉ ႁူႉဢၼ်ၸဵပ်းၵႅၼ်းတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဝူၼ်ႉႁၼ်ႁိုင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။